ၶႃႈ ႁဝ်းမႃးတူၺ်း ၵူၼ်းထဝ်ႈ ၵူႈပွၵ်ႈၵွၼ်ႇၼႆႉ ၽၵ်းဝၢၼ်ၼႃႇ ဝႃႈၼႆႉ ၵပ်းထူဝ်ႇၼဝ်ႈၶႃႈ။ ၼႆႉ ထူဝ်ႇၼဝ်ႈတူၺ်းၶႃႈ ထူဝ်ႇၼဝ်ႈတႃႈၵိူဝ်ၼၼ်ႉ။ တႃႈၵိူဝ်ၵၼ်။ ဢၼ်ၼႆႉ ၵိၼ်ၵပ်းၶဝ်ႈယဝ်ႉ ဢေႈ။ ယဝ်ႉ ယဝ်ႉၼေႃႈ။ ၼႆႉ ၵပ်းၶဝ်ႈယဝ်ႉၼေႃႈ။ ၵိၼ်ထူဝ်ႇၼဝ်ႈၵပ်းၶဝ်ႈၶဝ်ဢၼ်ၼႆႉ မီးၽၵ်းၼႂ်းမေႃႈၵေႃႈ ၽၵ်းဝၢၼ်လၢႆလၢႆ ၽၵ်းၵၢတ်ႇၸေႃးၵၼ်။ ၽၵ်းၵၢတ်ႇၸေႃး ႁႂ်ႈမၼ်းယၢင်ႇၼၼ်ႉ။ ၽၵ်းယၢင်ႇ ၼင်ယၢင်ႇၼၼ်ႉၼႃႇ။ မိူဝ်ႈၸေႃး ၼင်ဝူဝ်း လူႇႁၢင်ဝူဝ်း ဢူႈထဝ်ႈ ယၢင်ႇၵပ်းဢၼ်ၼၼ်ႉ ၽၵ်းဢႃႈ ယၢင်ႇၵေႃႈ ဢူႈထဝ်ႈ ယၢင်ႇတႄႇ ယၢင်ႇၵပ်းၵေႃႈ မၢၵ်ႇလၢင်းၼႆႉ။ မၢၵ်ႇလၢင်း မၢၵ်ႇလၢင်းၼုမ်ႇ။ ၼၼ်ႉလႄႈ ၵေႃႈလႄႈ ယႃႇပေတူၼ်ႈၼႅမ်လဵဝ် ဢေႈ။ တူၺ်းတူၺ်း ၵႅမ်ႈ ဢၼ်ၼႆႉ မႅၼ်ႈၼႆႉ ၵွၵ်းၼဵင်ႈ ၵိၼ်ၵပ်းၼဵင်ႈဢေႈ ၵွၵ်းၼဵင်ႈၵေႃႈ ၼႆႉ ဝိတ်ႉဢဝ်ၵၼ်ၼႆႉ ဢေႈ။ ဝိတ်ႉဢဝ် ၼႆႉ မၢၵ်ႇလၢင်း ဝိတ်ႉဢဝ် တီႈတူၼ်ႈၼႆႉ။ ၼႆႉၼႃႇ ၼႆႉဝႃႈ ၵိၼ်ၼႆႉ ၼႆႉဝႃႈ။ ဢီႈ ပႆႇမၢၵ်ႇ ထူဝ်ႇၼဝ်ႈၼႆႉဝႃႈ မိူဝ်ႈၵူႈပွၵ်ႈၵိၼ်ၼႃႇ ပဵၼ်လုၵ်ႈဢွၼ်ႇၼႃႇ။ မၼ်းပဵၼ်ယၢင်ႇၼၼ်ႉၼႃႇ ယၢင်ႇမၢၵ်ႇလၢင်းၼၼ်ႉၼႃႇ မၢၵ်ႇၼႃႇ လီၼႆႉလူး။ မၢၵ်ႇ မၢၵ်ႇၼုမ်ႇမၼ်းလူး။ ထူဝ်ႇၼဝ်ႈဝၢၼ်ၼႃႇ မၼ်းၼႆႉ တႃႈၵိူဝ် ထူဝ်ႇၼဝ်ႈတႆးၼႃႇ။ ဢိူဝ်ႈ မၼ်းၼေႃႈ ထူဝ်ႇၼဝ်ႈၼမ်ႉၽိတ်ႉလူး ထၢမ်မႃးဢႃႈ။ ၵိၼ်ၶႃႈ။ ထူဝ်ႇၼဝ်ႈၼမ်ႉၽိတ်ႉလူး ဝၢၼ် ၵိၼ်ၵပ်းၼဵင်ႈဢေႈ။ ၼဵင်ႈဝႃႈ ၵွၵ်းမႂ်ႇဝႃႈ ၵေႃႉၼၼ်ႉၼႃႇ ၼႆႉဝႃႈၼႃႇ။ ၶႅမ်ႉလႄႈ ၵွၵ်းမႂ်ႇ။ ႁဝ်းၶႅပ်းဢၼ်ၼၼ်ႉ မီးလူင်းဢႃႈမႃး ၵႃႈတေႃႇ ၶႅပ်းဢႃႈ ၵႃႈႁႃႉ။ သႂ်ႇၵွင်ႈပႃၼေႃႈ ၵွင်ႈပႃၼေႃႈ။ ၵွင်ႈပႃ မႃးလၢင်းၼုမ်ႇ မႃးလၢင်းပႆ ဢဝ်ပႆဢွၵ်ႇမွၵ်ႇၼၼ်ႉ။ ၵမ်းလဵင်ႉဢေႈ ၼမ်ႉလဵင်ႉဢၼ်ၼၼ်ႉ ၼႆႉ ၵမ်းလဵင်ႉ။ ၶဝ်ႈမၢႆႇပႃလူး ပႃၼူႉၶဝ်မီး ပႃၼူႉၶဝ်မီးၶဝ်ႈမၢႆႇပႃ။ မီးယူႇႁႃႉ ယင်းမီးပႃ။ ၶဝ်ႈမၢႆႇပႃၼႆႉ မီးၽႂ်ႁႃပႃ။ ၼႆႉ ဢူႈထဝ်ႈၶဝ်မီးၵူၼ်းႁႃပႃ။ မီး။ ဢူႈထဝ်ႈမီး ပီႈၼွင်ႉဢူႈထဝ်ႈလူး မေႃႁႆႈၵေႃႈ ပဵၼ်မေႃႁႆႈၵေႃႈ မၼ်းၵေႃႈႁႃလႆႈ။ ၵူၼ်းႁႃပႃႁႃၼိူဝ်ႉမၼ်းယဝ်ႉတေႃႈ ႁဵတ်းႁႂ်ႈသူၼ်ၼႆႉၼေႃႈ။ ၶဝ်ဝႃႈပႃၼႆႉ ပႃၼႆႉ ၵေႃႈပဵၼ်လုၵ်ႈဢွၼ်ႇပႃမႃးၵိၼ် ႁၼ်ပႃတူဝ်ယႂ်ႇတူဝ်လူင် မႃးၵိၼ်ၼမ်ႉ ၵိၼ်ၶဝ်ႈၼမ်ႉ ၵိၼ်ၶဝ်ႈၶွင်တူဝ် ၶႂ်ႈဝႃႈ ဢၢပ်ႇၼမ်ႉဢႃႈ တႃႇၸီႇၵီႇလႄႈ မၼ်းၵေႃႈပဵၼ်ဝႃႈ မေႃဢဝ် ၵေႃႈလူင်းဢၢပ်ႇၼမ်ႉ မူႇၸၵ်းဢဝ်ၼေႃႈ ဢဝ်ၶႂ်ႈၵိၼ်ၶဝ်ႈ ၵိၼ်ၵပ်းၶွင်တူဝ်ၼဝ်ႈဢေႈ။ တႃႇမႃးဢဝ်လဵၵ်ႉၵႂႃႇ ၼႃႇ တူဝ်လဵၵ်ႉၵေႃႈ မၼ်းတူဝ်ယႂ်ႇ ၶႂ်ႈႁၢႆၵႂႃႇ။ မေႃထႅင်ႈ မႃးလၢင်းဢႃႈ။ ၵေႃႈႁႂ်ႈပႃသူမ်ႈ ပႃတူဝ်လဵၵ်ႉၵႂႃႇ ၵေႃႈႁႂ်ႈပႃသူမ်ႈယွင်ႈ ၸၢင်ႈ ၵႂႃႇၸၢင်ႈ ပေႃးပိင်ႈ ႁၼ်သွင်ၼိဝ်ႉၸိူင်ႉၼႆလူး။ မိူဝ်ႈပၢၼ်ဝႃႈ ၶဝ်လဵၵ်ႉပိူၼ်ႈ သုၵ်ႈၽၵ်းၵၢတ်ႇလႆႈ ဢမ်ႇလႆႈဝႃႈ။ ႁႃႉ။ သုၵ်ႈၽၵ်းၵၢတ်ႇဢႃႈ။ ၼႆႉ ပႃၵိၼ်ၵေႃႈလႆႈ ပႃၵေႃႈလႆႈ ပႃၵေႃႈလႆႈ။ မႃးယူႇဝၢၼ်ႈၼႃႈလႄႈ ၸႃႉၸႂ်ႈၵၼ်လႄႈယဝ်ႉ။ သုၵ်ႈၽၵ်းၵၢတ်ႇၼႆႉ ပႃၵိၼ်လႆႈ။ ၼမ်ၼႃႇၼေႃႈ ပိူၼ်ႈပေႃးႁႃ မီးပွႆႇမၢၵ်ႇပွႆႇယၢင်ယဝ်ႉ ၶၢဝ်းၼၼ်ႉ ပၢၼ်ၼၼ်ႉ။ မီး။ ၸိုဝ်ႈၸဝ်ႈသၢႆဝဵတ်ႈ ဢမ်ႇမီး။ သၢႆဝဵတ်ႈ ဢမ်ႇမီး။ ၼႆႉမႃး ဢဝ်မႃးတေႃႇတၢင်းၵပ်းထၢၼ်ႇႁဵတ်းမၼ်း ဢိူဝ်ႈ။ ၼႅင်ႈၸႂ်ႈၼႆႉ ၼႅင်ႈ ၼႅင်ႈတူဝ်တေမီးယူႇဢႃႈ။ ၵႆႉမီးၶႃႈ ဢိူဝ်ႈ ႁဝ်းပဵၼ်ႁဵတ်းဢဝ်ၵႂၢႆး ပဵၼ်ၽၼ်းဢဝ်ၵႂၢႆးမႆႈၼႃႇ။ သၢၼ်ဢဝ်ၵႂၢႆးၼေႃႈ။ သၢၼ်ဢဝ်ၵႂၢႆး သၢၼ်ဢဝ်ၵႂၢႆး မႃးလႄႈၼၼ်ႉ။ ၸႂ်ႈ။ ဢမ်ႇတွၼ်ႈႁၼ်ယူႇၼႆႉ။ လူဝ်ႇဝၢၼ်ၼႃႇ ဝၢၼ်ၼႃႇၵၼ်ၼႆၼေႃႈ။ ၵူၼ်းထဝ်ႈၵိၼ်ၶဝ်ႈဢေႃႈၼေႃႈ။